မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 9 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းလၢၵ်ႇလၢႆးဢွၵ်ႇမႃး ၸဝ်ႈၼႃႈတီႈထႆးၶႃႈၼေႃႈ ပိူၼ်ႈတီႉၺွပ်းလႆႈ ၵူၼ်းတီႈဢၼ်ပွမ်တူဝ် ႁဵတ်းပဵၼ်မုၼ်ၸဝ်ႈမုၼ်ၸၢင်းသေၵေႃႈ လွမ်ၶဝ်ႈမိူင်း ႁဵတ်းၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈပလိၵ်ႈထႆး တီႉၺွပ်းလႆႈ ၽူႈၸၢႆးၸဵတ်းၵေႃႉၼႆၶႃႈၼႃႈ။ ထႃႁူဝ်ႁဵတ်းမုၼ်ၸဝ်ႈမုၼ်ၸၢင်းသေၵေႃႈ လွမ်ၶဝ်ႈမိူင်းထႆး ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 ပီ 2023 ၸဝ်ႈၼႃႈတီႈပလိၵ်ႈၶႃႈၼေႃႈ တီႈၸႄႈတွၼ်ႈသူင်ၶလႃၶႃႈၼေႃႈ ႁူမ်ႈၵၼ်တင်းၸဝ်ႈၼႃႈတီႈ လၢႆပႃႈလၢႆၾၢႆႇၶႃႈ တီႉၺွပ်းလႆႈမုၼ်ၸဝ်ႈၸဵတ်းပႃးၼႆၶႃႈၼႃႈ။ ဢေႃႈ ဢၼ်ပဵၼ်မုၼ်ၸဝ်ႈၼၼ်ႉၶႃႈၼေႃႈ ၼုင်ႈၽႃႈလိူင်သၢင်ႇၵၢၼ်းႁဵတ်းၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ် တူၺ်းၵႂႃႇတူၺ်းမႃးယဝ်ႉၼႆ မၼ်းလၢၵ်ႇလၢႆးဝႆႉ ႁဵတ်းၸိူင်ႉၼႆၶႃႈ။ ၶဝ်တင်းၸဵတ်းၵေႃႉၼႆႉၼႆၶႃႈ ဢေႃႈ ၵေႃႈမီးဝႆႉယူႇတီႈၼႃႈႁွင်ႈၶၢတ်ႈတီႈၼိုင်ႈၼၼ်ႉၼႃႇၼေႃႈ ႁိမ်းႁွမ်းပိုၼ်ႉတီႈ ဢၼ်တေႃႉသူင်ႇတႃႈလူတ်ႉၵႃးၸိူင်ႉၼႆ တီႈႁၢတ်ႇယႂ်ႇၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶဝ်ႈၵူတ်ႇထတ်းသေၵေႃႈ လႆႈႁူႉဝႃႈ ဢၼ်ၶဝ်တင်းၸဵတ်းၵေႃႉၼႆႉၼႆ ပဵၼ်ၵူၼ်းၶဝ်ႈမိူင်းၼႆၶႃႈၼေႃႈ ဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇမီးဝတ်းဝႂ်သင် ႁဵတ်းၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ထၢမ်ၵႂႃႇထၢမ်မႃး ႁဵတ်းၼႆသေၵေႃႈ ဢၼ်ၶဝ်တင်းၸဵတ်းၵေႃႉၼၼ်ႉၶႃႈၼေႃႈ ၵေႃႈလၢတ်ႈဝႃႈ ၶဝ်လႆႈလၵ်ႉလွမ်ၶဝ်ႈမိူင်းထႆးၼႃႇၼေႃႈ တီႈတၢင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ ပေႃးယဝ်ႉၵေႃႈ တေၵႂႃႇတီႈၸႄႈတွၼ်ႈၼရႃႇထိဝၢတ်ႈ သိုပ်ႇသေၼၼ်ႉၵေႃႈ တေၶဝ်ႈၵႂႃႇတၢင်းမႃးလေးသျႃး ဝႃႈၸိူင်ႉၼႆၶႃႈ။ ၸဝ်ႈၼႃႈတီႈၶဝ်ၶႃႈၼေႃႈ ၵေႃႈၵူတ်ႇထတ်းတူၺ်း ထူင်ၶူဝ်းၶဝ် သင်ၸိူင်ႉၼႆၵေႃႈ ႁူပ်ႉထူပ်းႁၼ်သိူဝ်ႈၽႃႈသိူဝ်ႈၶူဝ်း လႄႈၸိူင်ႉၼႆၼေႃႈ ၸဝ်ႈၼႃႈတီႈၶဝ်ၵေႃႈ ယုမ်ႇယမ်ဝႃႈ ဢၼ်ၶဝ်တင်းၸဵတ်းၵေႃႉၼႆႉၶႃႈၼေႃႈ တေပွမ်တူဝ် ႁဵတ်းၵႅင်ႈမိူၼ်ၸိူင်ႉဝႃႈ ထႃႁူဝ်ၼုင်ႈသၢင်ႇၵၢၼ်းသေၵေႃႈ လွမ်ၶဝ်ႈမိူင်းထႆး ၼင်ႇႁိုဝ်တေငိူင်ႉဝႄႈ လွင်ႈၵူတ်ႇထတ်းၶွင်ၸဝ်ႈၼႃႈတီႈၶဝ်ၼၼ်ႉလႄႈ ၸဝ်ႈၼႃႈတီႈၵေႃႈ ၸင်ႇတီႉၺွပ်းတူဝ်တင်းသဵင်ႈတင်းမူတ်းၼႆႉၶႃႈၼႃႈ သူင်ႇၵႂႃႇတီႈႁူင်းပလိၵ်ႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈၼႃႈ။ ၶေႃႈမုၼ်းၶၢဝ်ႇဢၼ်ၼႆႉၼေႃႈ ပေႃးဝႃႈႁဝ်းၶႃႈထွမ်ႇယူဝ်းယူဝ်းၶႃႈၼႃႈ ထွမ်ႇၶၢဝ်ႇငၢဝ်းယူဝ်းယူဝ်းၼႆ မၼ်းၵေႃႈတေပဵၼ်ၶၢဝ်ႇယူဝ်းယူဝ်းၼေႃႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈထွမ်ႇ ႁဝ်းထတ်းတူၺ်းထႅင်ႈၼႆ မၼ်းလီမႆႈၸႂ်ၸိူင်ႉႁိုဝ်ၼႆ မိူၼ်ၼင်ႇ ပေႃးဝႃႈမၼ်းမီးၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးယဝ်ႉ ဢမ်ႇၸႂ်ႈၶႃႈ ၸဝ်ႈၼႃႈတီႈၶဝ် ပိူၼ်ႈၵေႃႈတေတိူဝ်းပၵ်းတႃပႂ်ႉတူၺ်းဝႃႈ တေတိူဝ်းပၵ်းတႃပႂ်ႉတူၺ်း မိူၼ်ၸိူင်ႉဝႃႈ ၸဝ်ႈသၢင်ႇၸဝ်ႈၸၢင်း တီႈဢၼ်ၵႂႃႇမႃးၸွမ်းလႅၼ်လိၼ် ဢွၵ်ႇတႃႈဢွၵ်ႇတၢင်း ၵႂႃႇတႂ်ႈမိူင်းၼိူဝ်လႄႈၸိူင်ႉၼႆ ပိူၼ်ႈတေတိူဝ်းၵူတ်ႇထတ်းဢဝ်ၼႃႇ။ ႁဵတ်းသင်လႄႈၼႆ မၼ်းမီးၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးလူး။ ၵွပ်ႈပိူဝ်ႈၼၼ်ၼႃႇဝႃႈ မၼ်းၵေႃႈတေႁဵတ်းႁႂ်ႈ မိူၼ်ၸိူင်ႉၼင်ႇ မၢင်ဝတ်ႉမၢင်ၵျွင်းႁႃႉ ၸဝ်ႈသၢင်ႇၸဝ်ႈၸၢင်း ဢၼ်တီႈ ဝတ်းဝႂ်ဢမ်ႇတဵမ်ထူၼ်ႈႁႃႉလႄႈၸိူင်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈတူၵ်းၸႂ်ယဝ်ႉၵေႃႈၼၼ်ႉၼႃႇၼေႃႈ လႆႈသတိၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းမီးၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃး ႁဵတ်းၼႆ ၵူဝ်ပိူၼ်ႈၵူတ်ႇထတ်းႁၢဝ်ႈႁႅင်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လွင်ႈတၢင်းမၼ်းၼႆႉၵေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆၼေႃႈ။ ၼၼ်ႉၼႃႇ ၾၢႆႇၼိုင်ႈၵေႃႈ မိူဝ်ႈလဵဝ်ၼႆႉ တီႈမိူင်းထႆး ပိူၼ်ႈၶဵင်ႈၶႅင်ၵူတ်ႇထတ်းႁႅင်းဝႆႉၶႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းဢိတ်းၼိုင်ႈ။ ဢၼ်ၼႆႉၼႆႉ ပဵၼ်ၶၢဝ်ႇငၢဝ်းတီႈၶႅၼ်ႇၼႃႇတႃႇၶႃႈၼေႃႈ။ ၶႅၼ်ႇၼႃႇတႃႇ ပိုၼ်ၽၢဝ်ႇႁၢင်ႈႁႅၼ်းၸွႆႈထႅမ်ယူႇၶရဵၼ်းထႅင်ႈၼႆၶႃႈ။ လူင်ပွင်ၸိုင်ႈၶႅၼ်ႇၼႃႇတႃႇ ပိုၼ်ၽၢဝ်ႇၸွႆႈထႅမ်ၵၢၼ်သိုၵ်းယူႇၶရဵၼ်း တႃႇတေႃႇသူႈ ပိုတ်းယိုဝ်းတုမ်ႉတွပ်ႇၶိုၼ်းရတ်ႉသျႃးၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇ VOA ဢွၵ်ႇဝႆႉမိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 9 ပီ 2023 ၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၸွမ်ၽွင်းလူင်ၶႅၼ်ႇၼႃႇတႃႇ လႆႈလၢတ်ႈၵႂႃႇဝႃႈ လူင်ပွင်ၸိုင်ႈၶႅၼ်ႇၼႃႇတႃႇ တေၸွႆႈထႅမ်ၾၢႆႇၵၢၼ်သိုၵ်းယူႇၶရဵၼ်းထႅင်ႈ တႃႇသၢင်ႈငိုၼ်း 350 လၢၼ်ႉတေႃႇလႃႇ ငိုၼ်းၶႅၼ်ႇၼႃႇတႃႇ လႄႈ တႄႇၼႆႉၵႂႃႇထႅင်ႈ 3 ပီတၢင်းၼႃႈ တေသူင်ႇၵႃးၵၢပ်ႇလဵၵ်း တႃႇ 50 လမ်း ၸွႆႈထႅမ်ပၼ် ယူႇၶရဵၼ်းထႅင်ႈသေယဝ်ႉ ၵူၺ်းဢမ်ႇၵႃး တေၸွႆႈၽိုၵ်းၽွၼ်ႉပၼ် ၵူၼ်းႁေႃႈႁိူဝ်းမိၼ်ယူႇၶရဵၼ်း တႃႇတေၵႂႃႇႁေႃႈႁိူဝ်းမိၼ်တိုၵ်း F-16 ဢၼ်မိူင်းထႆႇဝၼ်ႇ ၸွႆႈထႅမ်ၼၼ်ႉၼႆၶႃႈဢေႃႈ။ ဢေႃႈ မိူင်းထႆႇဝၼ်ႇၸႂ်ႈ ဢၼ်မိူင်းဝၼ်းတူၵ်းၸွႆႈထႅမ်ၼၼ်ႉၼႆၶႃႈၼေႃႈ။ ၶႂၢင်းပၼ်ယႂ်ႇၼမ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ယူႇတီႈၸွမ်ၸိုင်ႈယူႇၶရဵၼ်း ၸႄႇလႅၼ်ႇသၵီႇၶႃႈၼေႃႈ ၵေႃႈလႆႈလၢတ်ႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၶႅၼ်ႇၼႃႇတႃႇ ဢၼ်ၸွႆႈထႅမ်ယူႇၶရဵၼ်း တႃႇတေႃႇသူႈၸွမ်းရတ်ႉသျႃးလႄႈ လၢတ်ႈထႅင်ႈဝႃႈ လူင်ပွင်ၸိုင်ႈၶႅၼ်ႇၼႃႇတႃႇ ၸွႆႈပူၵ်းပွင်ႁႄႉၵင်ႈသၢႆၸႂ်ၵူၼ်းမိူင်းယူႇၶရဵၼ်း ၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼႆၶႃႈၼေႃႈ။ တႄႇၸဵမ်မိူဝ်ႈ ရတ်ႉသျႃးၶဝ်ႈလုမ်းတိုၵ်းယူႇၶရဵၼ်း လိူၼ်ထူၼ်ႈ 2 ပီ 2022 ပူၼ်ႉမႃးၼၼ်ႉသေ ၾၢႆႇတၢင်းၶႅၼ်ႇၼႃႇတႃႇ လႆႈပၼ်ၵႂၢမ်းမၼ်ႈ တေၸွႆႈထႅမ်ယူႇၶရဵၼ်း ပဵၼ်တႃႇသၢင်ႈငိုၼ်း 8000 လၢၼ်ႉတေႃႇလႃႇၶႅၼ်ႇၼႃႇတႃႇ ႁူမ်ႈထိုင်ပႃး ၾၢႆႇၵၢၼ်သိုၵ်း 1800 လၢၼ်ႉတေႃႇလႃႇၶႅၼ်ႇၼႃႇတႃႇၼႆၶႃႈဢေႃႈ။ 1 တေႃႇလႃႇၶႅၼ်ႇၼႃႇတႃႇၼႆႉ မၼ်းတေဢေႇလိူဝ် US ဢိတ်းလဵဝ်ဝႆႉၶႃႈၼႃႇ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ ၶႃႈတေမႃးယၢင်ႇၼႆၼႄပီႈၼွင်ႉၶႃႈၼႃႇ။ ပေႃးဝႃႈ 1 US ၶႃႈၼေႃႈ US တေႃႇလႃႇ ယူႇ မၼ်းတေမီး US တေႃႇလႃႇ သိင်ႇၵႃႇပူဝ်ႇတေႃႇလႃႇ ယဝ်ႉၵေႃႈ ဢီႈသင်ၵေႃႈ ၶႅၼ်ႇၼႃႇတႃႇတေႃႇလႃႇ ၸိူင်ႉၼႆ။ တီႈၶႅၼ်ႇၼႃႇတႃႇၼႆႉ ၶဝ်ၸႂ်ႉၵႂၢမ်းဢင်းၵိတ်ႉၶႃႈၼႃႇ ယဝ်ႉၵေႃႈ ၶဝ်ပဵၼ်ငိုၼ်းတေႃႇလႃႇ တႄႇဝႃႈပဵၼ်တေႃႇလႃႇၶႅၼ်ႇၼႃႇတႃႇ ၸိူင်ႉၼႆ။ ပေႃးဝႃႈ 1 USD 1 US တေႃႇလႃႇၼႆႉ တေလႅၵ်ႈလႆႈငိုၼ်းထႆး 35 ဝၢတ်ႇၼႆၼေႃႈ 35 ဝၢတ်ႇ။ ပေႃးဝႃႈပဵၼ်ၶႅၼ်ႇၼႃႇတႃႇ CAD ၼႃႇ ပေႃးဝႃႈ 1 တေႃႇလႃႇၶႅၼ်ႇၼႃႇတႃႇၼႆႉ တေလႅၵ်ႈလႆႈငိုၼ်းထႆးၼႆႉ 26 ၼႆၶႃႈၼေႃႈ။ မၼ်းတေဢေႇလိူဝ်သေ US တေႃႇလႃႇၼႆႉ မွၵ်ႈၵႃႈႁိုဝ် မွၵ်ႈ 10 ဝၢတ်ႇ ၵႃႈၵၼ်မွၵ်ႈၵႃႈၼၼ်ႉၶႃႈ။ 1 တေႃႇလႃႇၶွင်ၶႅၼ်ႇၼႃႇတႃႇ လႅၵ်ႈလႆႈငိုၼ်းထႆး 26 ဝၢတ်ႇ ႁဵတ်းၼႆၶႃႈ။ ႁဵတ်းသင်လႄႈ ၶဝ်သႂ်ႇမွၵ်ႇႁွမ်မႃးတႅၵ်ႈၼႄပႅတ်ႈပဵၼ်ငိုၼ်းထႆးလႃႇ ႁဵတ်းသင်တႅၵ်ႈငိုၼ်းမၢၼ်ႈ။ ပေႃးပဵၼ်ငိုၼ်းမၢၼ်ႈၼႆႉ ဢၼ်ၶၼ်လႅၵ်ႈတီႈၼႂ်းၵူႇၵိူဝ်ႇလႄႈ ၼႂ်းပိုၼ်ႉတီႈပိူင်ႈၵၼ်ႁႅင်းၼႃႇ ႁဵတ်းၼႆ။ ပေႃးဝႃႈ 1 ၶႅၼ်ႇၼႃႇတႃႇတေႃႇလႃႇ လႅၵ်ႈလႆႈငိုၼ်းမၢၼ်ႈ 1550 ၼၼ်ႉၼႃႇ ပေႃးပဵၼ်ၼႂ်းၵူႇၵိူဝ်ႇၶႃႈၼႃႇ 1500 ပၢႆၶႃႈၼေႃႈ။ ပေႃးပဵၼ် US တေႃႇလႃႇသမ်ႉ တေလႆႈ 2000 ပၢႆၼႆၶႃႈၼေႃႈ 2100 ၸၢတ်ႈၼႆၶႃႈ။ ဢေႃႈ ၶၼ်လႅၵ်ႈငိုၼ်းတီႈၼႂ်းၵူႇၵိူဝ်ႇၵၼ်ၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ၼင်ႇႁိုဝ်တေလႆႈႁူႉၶၢဝ်ႇၶိုၼ်းတၼ်းၵူႈမိူဝ်ႈဝႃးၼၼ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း တီႈတဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။